ၼၢႆးႁဝ်းတေႁဵတ်းသင်ၼၼ်ႉ။ ဢၼ်ၼႆႉ လုပ်ႇၶႃးၶႃႈ။ ႁဵတ်းလုပ်ႇၶႃး။ ဢေႃႈ။ ပီႈပွတ်းလႃႇ။ ပွတ်းၶႃႈ ၼၼ်ႉၵေႃႈ ၶႃႈၼၼ်ႉၶႃႈ။ တၢၼ်ႇႁိုဝ်ၶႃႈၼၼ်ႉ တႃႇႁိူၼ်းလင်ၼႆႉၼႆႁႃႉ။ ဢေႃႈ။ 4 သွၵ်ႇၶိုပ်ႈၶႃႈ။ ဢၼ်ၼၢႆးႁဝ်းမီး 4 သွၵ်ႇၶိုပ်ႈၼႆၶႃႈၼၼ်ႉ။ ၼၢႆးဢမ်ႇၸႂ်ႈလုၵ်ႈႁဵတ်းပၼ်လႃႇႁႃႉ ၼၢႆးပေႃးထဝ်ႈၼႃႇယဝ်ႉ။ ဢမ်ႇတၼ်းၶႃႈ။ မၼ်းၵႂႃႇလႂ်ဢမ်ႇတၼ်း။ မီးႁိူၼ်း မီးႁိူၼ်းမၼ်းယူႇတီႈႁိူၼ်း ဢမ်ႇတၼ်းၼႆၵႃႈ။ မၼ်းၵေႃႈဢမ်ႇတၼ်း။ ၼၢႆးႁဵတ်းႁင်းၵူၺ်းမူတ်းၶႃႈၼႃႇ။ လႂ်။ ၶႃႈၼၢႆးၸိူဝ်းၼႆႉ ႁိူၼ်းၼၢႆးၼႆႉ။ ႁဵတ်းၵူၺ်းၼႆႉ ၼႂ်းသဝ်မၼ်းႁဵတ်းပၼ်။ ဢေႃႈ ၸိုဝ်ႈၼၢႆးဝႃႈၵေႃႈ။ ၼၢႆးသူၺ်ႇၶႃႈ။ ၼၢႆးသူၺ်ႇ။ ဢေႃႈ။ ၼၢႆးမီးလုၵ်ႈလၢႆၵေႃႉလႃႇၶႃႈ။ မီးၵေႃႉၵူၺ်းၶႃႈ။ လႆႈယူႇၸွမ်းၵၼ်ၼေႃႈ။ ဢေႃႈ။ ၶဝ်ယူႇႁိူၼ်းႁင်းၵူၺ်း ၶဝ်တင်းပုၼ်ႉၼႃႇ။ ယူႇႁိူၼ်းၶႃႈၼႃႇ။ ဢေႃႈ။ ဢႃႇယုၶႃႈဢေႃႈ။ ၼၢႆးၵိူတ်ႇပီလႂ်ၵေႃႈ ဢမ်ႇတွင်းႁႃႉ။ ဢမ်ႇတွင်းၶႃႈ မီး တႃႇၶႃႈ။ တွင်းယူႇ မိူဝ်ႈႁဵတ်းႁႆႈတၢင်းၼၼ်ႉတၢင်းၼၼ်ႉၼႆႉၼႃႇ။ တွင်းလႆႈၶႃႈ။ မိူဝ်ႈပီၼမ်ႉၼွင်းလူင်ၸိူဝ်းၼၼ်ႉၼႃႇ။ ဢေႃႈ။ မီးၼမ်ႉၼွင်းႁေ ပေႃးၶႃႈတၢင်းၼၼ်ႉ။ မီးယူႇၶႃႈ။ ၼၢႆးၵိူတ်ႇပီၼၼ်ႉၵႃႈႁႃႉ။ ႁႃႉ။ ပူႇႁဝ်းလႃႇႁႃႉ။ တၢႆယဝ်ႉၶႃႈလႃႇ။ တၢႆႁိုင်ယဝ်ႉၶႃႈ။ တၢႆႁိုင်ၶႃႈယဝ်ႉ။ ၵိုတ်းၼၢႆးၵေႃႉလဵဝ်ၵူၺ်းၼႆႉၼေႃႈ။ ၼႆႉပဵၼ်လၢၼ်ႁႃႉ။ ၼႆႉလုၵ်ႈ တၢင်းဢွၵ်ႇၼႆႉ တၢင်းတူၵ်းၼႆႉၶႃႈၼႆႉ ၼႆႉပူႇၶႃႈၼႆႉ။ ၼၢႆးယူႇႁင်းၵူၺ်းၵူၺ်း ၼႂ်းႁိူၼ်းလင် ႁိူၼ်းလူင်လင်ၼၼ်ႉၼႆႉ။ ဢေႃႈ။ ၼၢႆးမီးဢႃႇယုၶႃႈၵေႃႈ ပေႃးဢမ်ႇတွင်းၼေႃႈ။ ဢမ်ႇတွင်းၶႃႈ။ တေႁဵတ်းလုပ်ႇၶႃးဝႃႈၼႃႇ။ ၶိုၼ်းထွၼ်ၼႆႉ ၶႃးမီးၸိူင်ႉၼၼ်ၼႃႇ။ တေမုင်းႁိူၼ်းမၼ်းၼႃႇ။ ႁိူၼ်းၼမ်ထူၼ်ႈၶႃႈလႃႇ။ မီးၶႃႈလႃႇ။ ၼၢႆးဢဝ်သိမ်းဝႆႉၼႂ်းတိုၵ်း ပေႃးၸႃႉၼႆၼႃႇ ၶဝ်ဝႃႈ။ ဢူဝ်ႈ ၼၼ်ႉဝႃႈၶႃႈယူႇ။ ငိၼ်းၶဝ်ဝႃႈၼၼ်ၼေႃႈဝႃႈ။ မီးၶႃႈလႃႇ ၶႃႈတူၺ်းၶႃႈလႃႇ မီး။ ၶဝ်ဝႃႈ ၼၢႆးမွၼ်ႇႁိူၼ်းတူင်ႉ ငိုၼ်းသႂ်ႇဝႆႉၼႂ်းတိုၵ်း ပေႃးၸႃႉ ၼူပေႃးၶၢပ်ႈ လႅင်းသၢပ်ႇပေႃးလၢပ်ႈၼႆၼႃႇ။ ၼၼ်ႉၵူၼ်းလႅဝ်ဝႃႈၶႃႈၼႃႇ။ ႁႃႉ။ ၵူၼ်းလႅဝ်ဝႃႈၶႃႈၼႃႇ။ ၶမ်ႇလႃႈလီဝႃႈ။ ပိူၼ်ႈၶႃႈ။ ႁိူၼ်း တူၺ်းၶႃႈလႃႇ မီး။